ၵွပ်ႈပိူဝ်ႈဝႃႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢဝ်ၶေႃႈၶၢဝ်ႇဢွၼ်တၢင်းၵေႃႈ တေပဵၼ်လွင်ႈတၢင်းဢၼ်ၼႂ်း မုၵ်ႉၸုမ်း SSPP ၶဝ်ၼႆႉၶႃႈၼေႃႈ ထုၵ်ႇၺႃးဝၢင်းႁၢင်ႈမၢၵ်ႇၵၢင်မၢၵ်ႇဝႆႉ တီႈၼႂ်းၸႄႈဝဵင်းသီႇပေႃႉၼႆႉ တီႈၼႂ်းၸႄႈဝဵင်းၼမ်ႉလၼ်ႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇၵမ်း ဢွၼ်ပွတ်းဢွၼ်တွၼ်ႈၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ SSPP Info တႅမ်ႈတၢင်ႇဝႆႉၼႆၶႃႈၼေႃႈ မိူဝ်ႈၼႂ်းဝၼ်းထီႉ 9 ၼၼ်ႉၼႆၶႃႈၼေႃႈ မိူဝ်ႈၼႂ်းဝၼ်းထီႉ 9 ၸုမ်းၵေႃႇၵၢၼ်ႁၢႆႉ ႁၢင်ႈၵၢင်မၢၵ်ႇသႂ်ႇၵႃးသိုၵ်း SSPP ၽၢႆႇတူၵ်းဝဵင်းၼမ်ႉလၼ်ႈထႅင်ႈ SSPP Info 9 5 လိူၼ် ပီ 2025 ၼႆၶႃႈၼေႃႈ မီးၸုမ်းၵေႃႇၵၢၼ်ႁၢႆႉ ႁၢင်ႈမၢၵ်ႇ သွတ်ႉတႅၵ်ႇထႅင်ႈ ၽၢႆႇတူၵ်းၼမ်ႉလၼ်ႈ ၽွင်းၵႃးသိုၵ်း SSPP တူင်ႉၼိုင်ၵႂႃႇမႃးလႄႈ တိူဝ်ႉၺႃးၵႃး ၽူႈမီးပုၼ်ႈၽွၼ်း SSPP လူႉၵွႆၵမ်ႈၽွင်ႈသေတႃႉ ၵူၼ်းသိုၵ်းတႄႉ လွတ်ႈၽေးလီယူႇၶႃႈ။ မိူဝ်ႈၼႂ်းလိူၼ်မေႇ 5 ဝၼ်း ယၢမ်းၵၢင်ဝၼ်း 12 မူင်းၼၼ်ႉ မီးၸုမ်းၵေႃႇၵၢၼ်ႁၢႆႉ ပႂ်ႉသွတ်ႉမၢၵ်ႇတႅၵ်ႇသႂ်ႇၵႃးၵူၼ်းသိုၵ်း SSPP ၽၢႆႇတူၵ်းၼမ်ႉလၼ်ႈ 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 သဵၼ်ႈတၢင်းၼမ်ႉလၼ်ႈ ၼွင်ဝူဝ်း ၼွင်ဝူဝ်းၵျွၵ်ႉၵူႇ ၼွင်ဝူဝ်းၵျွၵ်ႉၵူႇ ၼႆၶႃႈၼေႃႈ။ ၵျွၵ်ႉၵူႇ တီႈၼမ်ႉႁူးမၢၵ်ႇၵႅင်း တၢင်းၵႂႃႇသူႇပၢင်ႁႆး မၢၵ်ႇလႆႈတႅၵ်ႇသွင်လုၵ်ႈ တိူဝ်ႉၺႃးလူတ်ႉၵႃး ၽူႈမီးပုၼ်ႈၽွၼ်းၵမ်ႈၽွင်ႈ ၵေႃႉသိုၵ်းၵေႃႉႁၢၼ် ဢၼ်ၶီႇၸွမ်း လွတ်ႈၽေးလီငၢမ်းယူႇ။ ၽူႈမီးပုၼ်ႈၽွၼ်းၽၢႆႇတပ်ႉ ၶိုၼ်းသိုပ်ႇၵူတ်ႇထတ်း ႁၼ်ထႅင်ႈမၢၵ်ႇဢမ်ႇပႆႇတႅၵ်ႇ ႁိမ်းမၼ်းထႅင်ႈၼိုင်ႈလုၵ်ႈၼႆယူႇယဝ်ႉ။ ၵဵဝ်ႇလူၺ်ႈၸုမ်းၵေႃႇၵၢၼ်ႁၢႆႉ ဢၼ်ပႂ်ႉသွတ်ႉမၢၵ်ႇတႅၵ်ႇသႂ်ႇၵႃး ၽူႈမီးပုၼ်ႈၽွၼ်း SSPP/SSA ၼိူဝ်သဵၼ်ႈတၢင်းၼမ်ႉလၼ်ႈ ၼွင်ဝူဝ်း တီႈၼမ်ႉႁူးမၢၵ်ႇၵႅင်းၼႆႉသေ ၼင်ႇႁိုဝ်ပေႃႈမႄႈၵူၼ်းမိူင်း ၸိူဝ်းၵႂႃႇမႃးၼိူဝ်သဵၼ်ႈတၢင်းလႄႈ ၽူႈမီးပုၼ်ႈၽွၼ်းၸိူဝ်းတူင်ႉၼိုင်ၵႂႃႇမႃး ပေႃးတေမီးလွင်ႈလွတ်ႈၽေးလီၼၼ်ႉ ယူႇတီႈၽၢႆႇတပ်ႉၽၢႆႇဢုပ်ႉပိူင်ႇ တေႁူမ်ႈႁွမ်းၵၼ်သေ တိူဝ်းၽိူမ်ႉထႅမ် ၽၢႆႇႁူမ်ႇလူမ်ႈ တေႁူမ်ႈမိုဝ်းပေႃႈမႄႈၵူၼ်းမိူင်း ၵူတ်ႇထတ်းႁၢဝ်ႈႁႅင်း ႁႂ်ႈပေႃးၸၢင်ႈဢဝ်လိူင်ႈၵၢၼ်လႆႈ။ ၸုမ်းၵေႃႇၵၢၼ်ႁၢႆႉ ၸိူဝ်းၵႆႉပႂ်ႉလၵ်ႉသွတ်ႉမၢၵ်ႇယူႇယဝ်ႉ ဝႃႈၼႆ။ ဢၼ်ၼႆႉၵေႃႈ ဢမ်ႇလႆႈလၢတ်ႈပႃးၸိုဝ်ႈ RCSS ၵေႃႈ ပဵၼ်ဢၼ်လီၶိုၼ်းမႃးဢိတ်းၼိုင်ႈၶႃႈၼေႃႈ။ ပေႃးဝႃႈပွတ်းတွၼ်ႈဢွၼ်ႇၼၼ်ႉၼႆ ပွတ်းတွၼ်ႈၼႆႉၼႆ မၼ်းပဵၼ်ၽႂ်ယူႇၼႆၵေႃႈ ႁူႉယူႇၶႃႈၼႃႇ။ ဢၼ်ၵႆႉသွတ်ႉမၢၵ်ႇၵၢင်မၢၵ်ႇယူႇၸိူဝ်းၼႆႉ မိူဝ်ႈယူႇတၢင်းမိူင်းၵိုင် ႁဵတ်းၼႄဝႃႈပဵၼ် RCSS ၼၼ်ႉၵေႃႈ မၼ်းၵေႃႈပဵၼ်ဢၼ်လဵဝ်ၵၼ်ၵူၺ်းၼႃႇ ၼႅဝ်းလဵဝ်ၵၼ်ၵူၺ်း။ မိူၼ်တင်းၼင်ႇဝႃႈ ၵေႃႉႁၢင်ႈ ၵေႃႉၵၢင်မၢၵ်ႇၸိူဝ်းၼႆႉ ဢမ်ႇၸႂ်ႈ RCSS ၼႆ မၼ်းလႆႈႁၼ်တႅတ်ႈတႅတ်ႈလႅင်းလႅင်းၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈႁၼ်တႅတ်ႈတႅတ်ႈလႅင်းလႅင်း ၸိူင်ႉႁိုဝ်လႃႇၼႆ ဢၼ်တီႈၵၢင်ဝႆႉတၢင်းၸႄႈဝဵင်းမိူင်းၵိုင် တီႈၸႄႈဝဵင်းမိူင်းၵိုင်ၼၼ်ႉၵေႃႈ မိူၼ်တီႈဢၼ်ၶဝ်ပေႃႉပုင်ႇတၢင်ႇလူင်းဝႆႉၼိူဝ်ၽၢင်ႁၢင်ႈၾဵတ်ႉပုၵ်ႉၶဝ် ၶဝ်ၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ ပွင်ႇၸႂ်လီယဝ်ႉ ပွင်ႇၸႂ်ၶႃႈႁိုဝ်။ ၼႂ်းၸုမ်း SSPP ႁဝ်းၶႃႈ ဢၼ်ၵေႃႉႁဵတ်းႁၢင်ႈၵၢင်မၢၵ်ႇ ႁၢင်ႈမၢၵ်ႇၸိူဝ်းၼႆႉ ႁဝ်းၵေႃႈဢမ်ႇဝႃႈပဵၼ်ၵူၼ်းၼႂ်းမုၵ်ႉၸုမ်း SSPP ၼင်ႇၵဝ်ႇ ၵူၺ်းၵႃႈပဵၼ်ၸုမ်းၵေႃႇၵၢၼ်ႁၢႆႉ မိူၼ်ၸိူင်ႉၼင်ႇ SSPP Info တႅမ်ႈတၢင်ႇဝႆႉၼႆၶႃႈၼေႃႈ။ SSPP Info တႅမ်ႈတၢင်ႇဝႆႉဝႃႈ ၽူႈၵေႃႇၵၢၼ်ႁၢႆႉ ဢၼ်ဝႃႈၼၼ်ႉ ၽူႈၵေႃႇၵၢၼ်ႁၢႆႉၼႆႉ မီးၶွပ်ႈတူဝ်ဝႆႉ တူဝ်ၶိင်ႇၵူႈတၢင်းၶႃႈ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ။ မိူၼ်ၸိူင်ႉၼင်ႇၼႂ်း SSPP Info ၶဝ်တႅမ်ႈတၢင်ႇဝႆႉ ၼႂ်းဝၼ်းမိူဝ်ႈၼႆႉ ဢၼ်တီႈပဵၼ်ယူႇၼႆႉ ဢမ်ႇၸႂ်ႈၽႅၼ်ၵၢၼ် RCSS တႃႇတေယႃႉၼႂ်းၵႄႈၵၢင် RCSS လႄႈ SSPP ဢမ်ႇၸႂ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ၽူႈၶဵၼ်ဢၼ်ႁွပ်ႈတူဝ်သူၼၼ်ႉၼႆ သူပႆႇတူၺ်းႁၼ် တီႈၸႅင်ႈတီႈလႅင်းၵူၺ်း တိုၵ်ႉယူႇၽၢႆႇတႂ်ႈၵုမ်းၵမ် ၽူႈဢွၼ်ႁူဝ်ဢၼ်မိူၵ်ႈမႆႈၼၼ်ႉႁေ လႆႈၶၢမ်ႇတၢင်းၵူၼ်းမိူင်းဝႃႈ ပွင်ႉထႃႉယူႇၸိူဝ်းၼၼ်ႉၼႆ ပွင်ႇၸႂ်ပၼ်သူယူႇၵူႈၵေႃႉ။ ၵူၺ်းၵႃႈ ပိူၼ်ႈၸိူင်ႉၼင်ႇ ၼႂ်းၸုမ်း SSPP ဢၼ် SSPP Info ၶဝ်တႅမ်ႈတၢင်ႇဝႆႉၼႆႉၵေႃႈ တေယူႇပႃႈတႂ်ႈၵုမ်းၵမ်ၽူႈမိူၵ်ႈမႆႈ ဢၼ်ၽူႈဢွၼ်ႁူဝ်ဢမ်ႇလႆႈၸႂ်တႃႇတႆး တေၽွမ်ႉၵၼ်ၼၼ်ႉၵေႃႈပဵၼ်လႆႈ။ ဢၼ်ၼႆႉၵေႃႈ ပွင်ႇၸႂ်ပၼ်ယူႇၶႃႈ ၽူႈတႅမ်ႈတၢင်ႇၶၢဝ်ႇၼႂ်း SSPP Info ၶဝ်။ ပေႃႈမႄႈပီႈၼွင်ႉၵူၼ်းမိူင်းၶႃႈ ယႃႇပေၼႅတ်ႈၵႂႃႇဝႃႈ ယႃႇပေၼႅတ်ႈၵႂႃႇလႃႇ ၵႂႃႇသေႇ ၵႂႃႇဝႃႈ ႁင်းၸုမ်းၶူဝ်းၶဵဝ်ႁႅင်းၼႃႇ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ လွင်ႈဢၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ႁဝ်းၶတ်းၸႂ်တႃႇတေလိုမ်းႁေ ႁဝ်းပႂ်ႉတူၺ်း လွင်ႈတၢင်းႁဵတ်းၶဝ် ဢၼ်တေတေႃႇသူႈ ၸုမ်းသိုၵ်းၵူဝ်းၵၢင်ႉၼႆႉ တေႁဵတ်းၸိူင်ႉႁိုဝ်ၼႆၶႃႈၼေႃႈ။ တေႁဵတ်းၸိူင်ႉႁိုဝ် တေမီးၸိူင်ႉႁိုဝ်ၼႆ ဢၼ်ၼၼ်ႉၵွႆး ပႂ်ႉတူၺ်းဢၼ်ၼႆႉၵွၼ်ႇၶႃႈ။ ယႃႇၼႅတ်ႈသေႇၼႄလႄႈ ယႃႇထႅတ်ႈပွင်ႉထႃႈလႃႇၶဝ်ႁႅင်းၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈဢုပ်ႇလႆႈလၢတ်ႈတေႃႇ ၸုမ်းသိုၵ်းႁၢၼ်ဢွၼ်ႇၵေႃႉၼိုင်ႈ ဢၼ်ပဵၼ်ယူႇၸၼ်ႉပႃႈတႂ်ႈၼၼ်ႉၼႆၶႃႈၼေႃႈ။ ယူႇၸၼ်ႉပႃႈတႂ်ႈၼၼ်ႉ မၼ်းလၢတ်ႈမႃးဝႃႈ ပီႈဢၢႆႈလူင်ႁဝ်းၶႃႈ ဢၼ်လၢတ်ႈၼႄ ဢၼ်လႃႇႁဝ်းၶႃႈမႃးယူႇၸိူဝ်းၼၼ်ႉ ႁဝ်းၶႃႈႁဵတ်းသိုၵ်းၵေႃႈ ပေႃးဢမ်ႇမီးႁႅင်းၸႂ်ယဝ်ႉၼႆဝႃႈ။ ၵွပ်ႈပိူဝ်ႈဝႃႈ ဢၼ်လၢတ်ႈမႃးၸိူဝ်းၼႆႉ ႁဝ်းၶႃႈၵေႃႈ ဢမ်ႇလိူဝ်လႆႈဢမိင်ႉၽၢႆႇၼိူဝ် ၶေႃႈၸီႉသင်ႇလူင်းမႃးႁေ ၵႃႈလႆႈႁဵတ်းၸွမ်းၼင်ႇၶေႃႈၸီႉသင်ႇၵူၺ်း ဢမ်ႇမိူၵ်ႈၵေႃႈဢမ်ႇလႆႈ။ ပေႃးဢမ်ႇႁဵတ်းၸွမ်းၶေႃႈၸီႉသင်ႇၵေႃႈ တေလႆႈၺႃးတၢမ်ႇ ၸိူင်ႉၼၼ်ၸိူင်ႉၼႆၼႆၼၼ်ႉ ဢၼ်ၼႆႉၵေႃႈ ပွင်ႇၸႂ်ယူႇၶႃႈၼေႃႈ ပွင်ႇၸႂ်ယူႇလႄႈ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းၸၢႆးဝၼ်းလႆႈလၢတ်ႈလႆႈ ပွင်ႇပၼ်ယူႇၵူႈဝၼ်းၼႆႉၼႆ မၼ်းပဵၼ်ၸိူင်ႉႁိုဝ်မႃးၵေႃႈယဝ်ႉ ႁဝ်းၶႃႈပေႃႈမႄႈပီႈၼွင်ႉၵူၼ်းမိူင်း တေလႆႈႁူႉပွင်ႇၸႂ်ၵၼ်ယူႇ ၵူႈၶိင်ႇၵူႈၶၢဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၶႃႈႁဝ်းၸၢႆးဝၼ်း ၵႄႈၼႃႇၶႅၼ်ႇၼႃႇၵေႃႈဢမ်ႇၸႂ်ႈ။ ဢၼ်ဝႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈ ဢၼ်ယူႇပႃႈတႂ်ႈၵဝ်ၶႃႈၼႆႉ မီးယူႇၵူၼ်း 30 ၵေႃႉၼႆၶႃႈၼေႃႈ။ ၵူၺ်းၵႃႈ ဢၼ်ၸၼ်ႉသိုၵ်းမၼ်းတႄႉ မၼ်းၵေႃႈဢမ်ႇလၢတ်ႈၶႃႈၼႃႇ။ ဢၼ်ယူႇပႃႈတႂ်ႈၵဝ်ၶႃႈၼႂ်း 30 ၵေႃႉၼႆႉ မီးယူႇသၢမ်ၵေႃႉၵူၺ်းၶႃႈ ဢၼ်လႆႈယိပ်းၽူင်း ဢၼ်လႆႈထိုဝ် ဢၼ်လႆႈယိပ်းၽူင်းႁေ တူၺ်းၽူင်းယူႇၼႆႉ တေမီးယူႇသၢမ်ၵေႃႉၵူၺ်း သီႇၵေႃႉပႃးၵဝ်ၶႃႈ ၼႆဝႃႈၼေႃႈ။ ဢၼ်ၼႆႉတႄႉ လွင်ႈတႄႉ ဢၼ်တီႈမၢင်ၵေႃႉလၢတ်ႈမႃးတေႃႇၶႃႈၸၢႆးဝၼ်းဝႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼၼ်ႉ မၢင်ၵေႃႉမီးၽူင်းပဵၼ်သွင်သၢမ်လုၵ်ႈ ဢၼ်ဝႃႈၼၼ်ႉ ၵူၼ်းလူင်ၸၼ်ႉၼႆႉ ပဵၼ်ၵူၼ်းလူင်ၸႃႉ ဢၼ်လိၼ်ႉယၢဝ်းဢိတ်းၼိုင်ႈၶႃႈၼေႃႈ။ လိၼ်ႉယၢဝ်းႁေၵေႃႈ လိၼ်ႉၶဝ်ၼၼ်ႉ ၵႂၢႆႇလႆႈတၢင်းလႂ်ၵေႃႈ တေၵႂၢႆႇဢဝ်တၢင်းၼၼ်ႉၼႆၶႃႈၼေႃႈ။ ၶဝ်ၸိူဝ်းၼႆႉ မၼ်းတေပဵၼ်ၸိူင်ႉၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ တီႈၶႃႈႁဝ်းလၢတ်ႈဢွၵ်ႇမႃးၸိူင်ႉၼႆၵေႃႈ ယွၼ်ႉဝႃႈ ၶႃႈႁဝ်းၸၢႆးဝၼ်းၵေႃႈ ႁၼ်ၸႂ်ၼႂ်းၸုမ်းၶူဝ်းၶဵဝ် SSPP တႄႉတႄႉႁေၵေႃႈ ၸင်ႇလႆႈလၢတ်ႈမႃးၸိူင်ႉၼၼ်။ ၵွပ်ႈပိူဝ်ႈသိုၵ်းႁၢၼ်ဢွၼ်ႇ SSPP ဢၼ်ယၢမ်ႈလႃႇၵဝ်ၶႃႈမႃးၸိူဝ်းၼၼ်ႉႁေ လၢတ်ႈတေႃႇၶဝ်ၵႂႃႇ ဢၼ်ၶဝ်ပွင်ႇၸႂ်ၵေႃႈ ယိၼ်းၸူမ်းၸွမ်း၊ ဢၼ်ဢမ်ႇပႆႇပွင်ႇၸႂ်လႄႈ တိုၵ်ႉၶႂ်ႈပၼ်ၽိတ်းလႃႇမႃးယူႇၸိူဝ်းၼၼ်ႉၼႆၵေႃႈ ဢၼ်ပဵၼ်ၸုမ်းၶီႈၶႃႈဝႃႉ UWSA ဢမ်ႇတေပူၼ်ႉဢွၵ်ႇလႆႈၼႂ်းတႂ်ႈၽႃႇတိၼ်ပိူၼ်ႈၼၼ်ႉၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ၶႃႈႁဝ်းလႆႈသပ်းလႅင်းၵႂႃႇယဝ်ႉၼႆၶႃႈၼေႃႈ။ မိူဝ်ႈဢွၼ်တၢင်းၼၼ်ႉၼႆၶႃႈၼေႃႈ ၵေႃႈဝႃႈ ၼႂ်းၸုမ်းၶူဝ်းၶဵဝ် SSPP ယၢမ်ႈႁဵတ်းၽိတ်းမႃး ႁၢဝ်ႈႁႅင်းၼႃႇ တႄႉတႄႉဝႃႈဝႃႈလႄႈ တႃႇၵူၼ်းမိူင်းတေၵမ်ႉထႅမ်ပၼ်ႁႅင်းလႄႈ ႁၼ်လီၸွမ်းၵမ်းလဵဝ် ဢၼ်ဝႃႈၼၼ်ႉ မၼ်းတေႁဵတ်းယၢပ်ႇၶႃႈ။ ၵူၺ်းၵႃႈ မၼ်းဢမ်ႇလိူဝ်လႆႈတၢင်းၶတ်းၸႂ် ၼႂ်းမုၵ်ႉၸုမ်း မၼ်းဢမ်ႇလိူဝ်လႆႈၼႂ်းတၢင်းၶတ်းၸႂ်မုၵ်ႉၸုမ်း တႃႇတေႁဵတ်းလီ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈႁၼ်လႄႈ ၵမ်ႉထႅမ်ၼၼ်ႉၼႆႉ မၼ်းယူႇတီႈပုၼ်ႈၽွၼ်းလႄႈ သုၼ်ႇတူဝ် ၽူႈဢွၼ်ႁူဝ်ၼႂ်းမုၵ်ႉၸုမ်း SSPP ၵူၺ်းၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းယွၼ်ႉလင်ၶိုၼ်းၵႂႃႇ မိူဝ်ႈပီပူၼ်ႉမႃး သင်သင်ၸိူဝ်းၼၼ်ႉၼႆႉ ၵၢၼ်တီႈဢၼ်သူလႆႈၵႂႃႇၽွႆႉပိူၼ်ႈႁေ မႃးလမ်းတိုၵ်း RCSS ၼၼ်ႉ ပေႃးၼႆၸိုင် တႃႇတေပွႆႇဝၢင်းပၼ်သူ တႃႇတေဝၢင်းၶႂၢင်းပၼ်သူၼၼ်ႉ ယၢပ်ႇၶႃႈ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉ ပေႃးသူတေႃႇသူႈ ႁဵတ်းႁႂ်ႈသိုၵ်းၵူဝ်းၵၢင်ႉၼၼ်ႉ ဢမ်ႇယူႇလႆႈ ဢမ်ႇၵိၼ်လႆႈ ၼႂ်းၼႃႈတီႈ ၸႄႈဝဵင်းမိူင်းယႆ သီႇပေႃႉ ၼမ်ႉပွင်ႈ ၶိုၼ်ႈမိူဝ်းႁႃလႃႈသဵဝ်ႈ ၸိူဝ်းၼႆႉ ၵျွၵ်ႉမႄး ႁႂ်ႈသိုၵ်း TNLA ထွႆဢွၵ်ႇၵႂႃႇ။ ဢၼ်ၼႆႉ မိူၼ်ၸိူင်ႉၼင်ႇၼမ်ႉလၢတ်ႈၼႆႉ ႁဵတ်းႁႂ်ႈသိုၵ်းၵူဝ်းၵၢင်ႉ ထွႆဢွၵ်ႇၵႂႃႇၼႆႉ ဢၼ်ၼႆႉၵေႃႈ ပဵၼ်လွင်ႈတၢင်းၽွၼ်းလီပုၼ်ႈတႃႇ ၼႂ်းတပ်ႉသိုၵ်းသူတေႁဵတ်းလႆႈ။ ၵူၺ်းၵႃႈ ပေႃးဢမ်ႇႁဵတ်းလႆႈ တိုၵ်ႉၼႄဝႃႈ တိုၵ်ႉၶႂ်ႈၼႄဝႃႈ ပွတ်းၸၢၼ်းပဵၼ်ၸိူင်ႉၼႆ ပွတ်းၸၢၼ်းပဵၼ်ၸိူင်ႉၼၼ်ၼႆ ယႃႇပေၼႄၶႃႈ ၼႂ်းဝၼ်းမိူဝ်ႈၼႆႉ။ ၵူၺ်းၵႃႈ ၵဝ်ၶႃႈဢမ်ႇၶႂ်ႈၸီႉၼႄသဵၼ်ႈတၢင်း တၢင်းသဵၼ်ႈၼၼ်ႉသဵၼ်ႈၼႆႉ ပဵၼ်ၸိူင်ႉၼႆၼႆႉ မၼ်းမီးၵူႈသဵၼ်ႈၶႃႈ။ ၵူၺ်းၵႃႈ သဵၼ်ႈဢၼ်ၵဝ်ၶႃႈတေလၢတ်ႈၼႆႉ ၵူၼ်းၽူႈၶဵၼ်ပိူၼ်ႈဢမ်ႇႁူႉ ႁႂ်ႈႁဝ်းၼင်ႇၵၼ် ဢၼ်လူင်းလႅၼ်ႈပၢႆး သဵၼ်ႈတႃႈသၢႆတၢင်းၼၼ်ႉ ႁူႉၵၼ်ၵေႃႈပေႃးယဝ်ႉၼႆ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းလၢတ်ႈၸိူင်ႉၼႆ။ မိူၼ်ၸိူင်ႉၼင်ႇ မိူင်းတႆးပွတ်းႁွင်ႇ မိူဝ်ႈဢွၼ်တၢင်း မိူဝ်ႈပိူၼ်ႈယႃႉႁႂ်ႈႁဝ်းၽိတ်းၵၼ် မိူဝ်ႈဢၼ်ပိူၼ်ႈယႃႉႁဵတ်းႁႂ်ႈႁဝ်း ပီႈၼွင်ႉၸင်းၵၼ်ယူႇၼၼ်ႉၼႆ ၸီႉၼႄသဵၼ်ႈတၢင်းၵူႈသဵၼ်ႈ လၢတ်ႈၼႄသဵၼ်ႈတၢင်းၵူႈဢၼ်ၼႆႉ ပေႃးႁဝ်းသုမ်းမႃးၵမ်းၼႆႉ ၶဝ်တွင်ႈဢဝ်ဢယေးမၼ်းလႆႈ ၶဝ်တွင်ႈႁၢမ်းယွမ်းႁပ်ႉဝႃႈ ပဵၼ်ၵူၼ်းၸီႉၼႄသဵၼ်ႈတၢင်း ဢၼ်ပိူၼ်ႈၵႂႃႇႁၢမ်းႁဝ်းၼႄၼႆ။ ဢၼ်ၼႆႉၵေႃႈ လီပွင်ႇၸႂ်ပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေမႃးတေႃႇထႅင်ႈဢိတ်းၼိုင်ႈ ၶၢဝ်ႇၽူႈတွႆႇႁွၵ်ႈ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼေႃႈ။ ပႃႇတီႇၵၢၼ်မိူင်း ဢၼ်တေၶဝ်ႈလိူၵ်ႈတင်ႈၸွမ်းသိုၵ်းမၢၼ်ႈ မီးယူႇ 76 ၸုမ်း ဢမ်ႇပႃးပႃႇတီႇတႆး SNLD။ ၽူၺ်းၼုမ်ႇၼႆၶႃႈၼေႃႈ ၽူၺ်းၼုမ်ႇ 9၊ 5 လိူၼ် ပီ 2025 ၸွမ်းၼင်ႇၶေႃႈမုၼ်းၼႂ်းလိၵ်ႈပိုၼ်ၽၢဝ်ႇ ဢၼ်သိုၵ်းမၢၼ်ႈၵုမ်းၵမ်ၼၼ်ႉ ပိုၼ်ၽၢဝ်ႇဢွၵ်ႇဝႆႉဝႃႈ ပႃႇတီႇၵၢၼ်မိူင်း ၸိူဝ်းတၢင်ႇသဵၼ်ႈမၢႆ တႃႇၶဝ်ႈလိူၵ်ႈတင်ႈၸွမ်း ၼႂ်းႁၢင်ပီ 2025 ၼႆႉ မီးယူႇ 76 ၸုမ်း။ ပၢင်လိူၵ်ႈတင်ႈ ဢၼ်သိုၵ်းမၢၼ်ႈတေၸတ်းႁဵတ်း ၼႂ်းႁၢင်ပီ 2025 ႁိုဝ် ပီ 2026 ၼႆႉ ၽၢႆႇငဝ်ႈငုၼ်း တီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး SNLD တႄႉ ပိုၼ်ၽၢဝ်ႇတွပ်ႇလၢတ်ႈ တီႈသိုဝ်ႇၶၢဝ်ႇဝႆႉဝႃႈ တႅပ်းတတ်းသဵၼ်ႈၸႂ် ဢမ်ႇတၢင်ႇမၢႆၽၢင်ပႃႇတီႇၶိုၼ်းယဝ်ႉ ဝႃႈၼႆ။ သိုပ်ႇဢၢၼ်ႇၶၢဝ်ႇ တဵၵ်းပၼ်တူၺ်းၶွမ်းမႅၼ်ႉ ဢၼ်ၼႆႉ ၼၼ်ႉသေၵမ်းၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ၵၢၼ်ပႃႇတီႇၼၼ်ႉ တေႁဵတ်းၸိူင်ႉႁိုဝ် ၵွပ်ႈပိူဝ်ႈဝႃႈ သင်ႇၵၢၼ်သိုၵ်းဢမ်ႇလႆႈ တေပဵၼ်ပႃႇတီႇၵၢၼ်မိူင်းမႃးၵေႃႈ တေပဵၼ်လွင်ႈဢၢႆပိူၼ်ႈၵူၺ်းၼႆ ဢၼ်ၼႆႉလီၶႃႈ။ ၵွပ်ႈပိူဝ်ႈဝႃႈ ပႃႇတီႇတႆး မၼ်းမီးယူႇသွင်ပႃႇတီႇ ပႃႇတီႇလႂ်ပႃႇတီႇၵိုတ်း ပႃႇတီႇလႂ်ပႃႇတီႇၼိုင်ႈၵိုတ်းၵႂႃႇၼႆ ပဵၼ်ဢၼ်ၽွၼ်းလီတႃႇတႆးႁဝ်းၶႃႈ။ ၵူၺ်းၵႃႈ ပေႃးဝႃႈ ဢမ်ႇၶဝ်ႈတင်းသွင်ပႃႇတီႇၼႆၵေႃႈ ဢၼ်ၼၼ်ႉၵေႃႈ တေမီးၽွၼ်းတုမ်ႉယွၼ်ႈ ပုၼ်ႈတႃႇတႆးႁဝ်းၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းမိူင်းတႆးႁဝ်းၶႃႈၼႆႉ ပေႃးဢမ်ႇမီးပႃႇတီႇတႆးႁဝ်းၶႃႈၼႆ တႆးႁဝ်းၶႃႈၵေႃႈ တိုၼ်းတေလႆႈပၼ်ၶႅပ်းမၢႆၽၢင် တီႈၸုမ်းပႃႇတီႇၵၢၼ်မိူင်းပိူၼ်ႈ။ ပေႃးဝႃႈႁဝ်းမီးပႃႇတီႇၵၢၼ်မိူင်းသေပႃႇတီႇၼိုင်ႈၼႆ ၼႂ်းမိူင်းတႆးၼႆႉ ႁဝ်းဢမ်ႇလူဝ်ႇလႆႈၵႂႃႇတွတ်ႈပၼ်ၶႅပ်းပႃႇတီႇၵၢၼ်မိူင်းပိူၼ်ႈ၊ ႁဝ်းလူဝ်ႇလိူၵ်ႈပႃႇတီႇၵၢၼ်မိူင်းတႆးႁဝ်းၶႃႈ။ ပႃႇတီႇလဵဝ်ၼၼ်ႉ ႁဝ်းၶႃႈတိုၼ်းတေဢွင်ႇပေႉ ၼႂ်းၸၢတ်ႈပၢၼ် ၵေႃႉလုၵ်ႉၶိုၼ်ႈႁဝ်းၶႃႈယူႇၼၼ်ႉ ႁဝ်းၶႃႈတေဢမ်ႇသုမ်းပဵၼ်ၶီႈၶႃႈပိူၼ်ႈၵႂႃႇထႅင်ႈၼၼ်ႉ ဢၼ်ၼႆႉၶႃႈ မၼ်းပဵၼ်ၸၢတ်ႈပၢၼ် ပေႃးဝႃႈႁဝ်းၶႃႈလုၵ်ႉၶိုၼ်ႈၶႃႈ ႁဝ်းဢမ်ႇလူဝ်ႇလႆႈမီးသွင်ပႃႇတီႇ၊ ႁဝ်းဢမ်ႇလူဝ်ႇလႆႈမီးသွင်ၽၵ်ႉၵၢၼ်မိူင်း။ မိူၼ်ၸိူင်ႉၼင်ႇ ပႃႇတီႇႁူဝ်သိူဝ်ၵေႃႈယွမ်းဢိတ်းၼိုင်ႈ၊ ပႃႇတီႇသိူဝ်ၽိူၵ်ႇၵေႃႈယွမ်းဢိတ်းၼိုင်ႈ။ ႁဵတ်းၸိူင်ႉၼႆတႄႉ ၶႃႈႁဝ်းဝူၼ်ႉဝႃႈ မၼ်းတေၶဝ်ႈဢွၵ်ႇၸွမ်းၵၼ်လႆႈ။ ၵမ်းၼႆႉ သွင်ပႃႇတီႇၼႆႉ မႃးႁူမ်ႈၵၼ်ပဵၼ်ပႃႇတီႇလဵဝ်၊ သွင်တပ်ႉသိုၵ်းမႃးႁူမ်ႈၵၼ်ပဵၼ်တပ်ႉသိုၵ်းလဵဝ်ၼႆႉ မိူၼ်ၸိူင်ႉၼင်ႇ ပေႃးႁဝ်း ဢၼ်ယႂ်ႇယႂ်ႇယူႇၼႂ်းမိူင်းတႆးၼႆႉ ပႃႇတီႇမႂ်ႇသုင်ၸိုင်ႈတႆးလႄႈ တပ်ႉသိုၵ်းၸိုင်ႈတႆး RCSS ၼႆႉၼႆႉ မၼ်းပဵၼ်ဢၼ်ယႂ်ႇသေပိူၼ်ႈၶႃႈၼႃႇ။ မၼ်းပဵၼ်ဢၼ်ယႂ်ႇသေပိူၼ်ႈ။ ၵမ်းၼႆႉ ပေႃးႁဝ်းသွင်ၸုမ်းၼႆႉ မႃးႁူမ်ႈၵၼ်လႆႈလႄႈ ပႃႇတီႇၵၢၼ်မိူင်းႁဝ်းၶႃႈ သွင်ၸုမ်းမႃးႁူမ်ႈၵၼ်လႆႈၼႆႉ ဢၼ်ၼၼ်ႉမီးၽွၼ်းလီပုၼ်ႈတႃႇၵူၼ်းမိူင်းတႆးႁဝ်းၶႃႈတႄႉတႄႉၶႃႈ။ မီးၽွၼ်းလီပုၼ်ႈတႃႇၸိူဝ်ႉၶိူဝ်း ၼႂ်းဝၢၼ်ႈၼႂ်းမိူင်းတႆးႁဝ်းၶႃႈတႄႉတႄႉ။ ၵူႈၸၢဝ်းၶိူဝ်းတိုၼ်းတေၽွမ်ႉၵၼ်သေ ပၼ်ႁႅင်းၸႂ်တႆးၼၼ်ႉ တိုၼ်းဢမ်ႇႁၢင်ႉၶႃႈၼႃႇ ၼႂ်းဝၼ်းမိူဝ်ႈၼႆႉ။ ဢေႃႈၶႃႈ ဢၼ်ၼႆႉၵေႃႈ တေဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ၊ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼၼ်ႉၶႃႈၼႃႇၼႆႉ။ ဢၼ်ၼႆႉၵေႃႈ ယွၼ်းဢဝ်ၶႂၢင်ႉၶႃႈ။ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ပလိၵ်ႈလႄႈ ၵူၼ်း ပလိၵ်ႈလႄႈ သိုၵ်းၵူၼ်းမိူင်း ဢၼ်ပၢႆႈၶဝ်ႈၸူးတပ်ႉသိုၵ်းလုၵ်ႉၽိုၼ်ႉ မီး 73 ၵေႃႉ။ 9၊ 5 လိူၼ် ပီ 2025 ၼေႃႇႁၢၼ်။ ၼႂ်းလိူၼ်ထီႉ 4 ပီ 2025 ၼၼ်ႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ပလိၵ်ႈလႄႈ သိုၵ်းၵူၼ်းမိူင်း ၸိူဝ်းဢၼ်ပၢႆႈၶဝ်ႈၸူးတီႈၼႂ်းသိုၵ်းလုၵ်ႉၽိုၼ်ႉ တင်းမူတ်း 73 ၵေႃႉၼႆ ၸုမ်းၶၢဝ်ႇဢွၵ်ႇဝႆႉၼင်ႇၼႆ။ ၼႂ်းၵူၼ်း 73 ၵေႃႉၼၼ်ႉ ဢၼ်လႆႈၶၢမ်ႇၵဵပ်းသိုၵ်း ယွၼ်ႉၸွမ်းၼင်ႇ ပၵ်းပိူင် ႁၢပ်ႇၵၢၼ်သိုၵ်း ၶွင်ႇသီႇသိုၵ်းမၢၼ်ႈၼၼ်ႉ မီး 65 ၵေႃႉသေ ဢၼ်ၵိုတ်းၼၼ်ႉတႄႉ ပဵၼ်ပလိၵ်ႈသီႇၵေႃႉ လႄႈ ပျီႇသူႉၸိတ်ႉသီႇၵေႃႉ ၼႆယဝ်ႉ။ ၼွၵ်ႈလိူဝ်သေၼၼ်ႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်ဝၢင်းၶိူင်ႈ မိူဝ်ႈၼႂ်းလိူၼ်ထီႉ 4 ပီ 2025 ၼၼ်ႉၵူၺ်း မီးၵႂႃႇ 18 ၵေႃႉသေ လႆႈထုၵ်ႇတီႉၺွပ်းပဵၼ် ၽူႈယွမ်းသိုၵ်းၼၼ်ႉ သမ်ႉမီးၵႂႃႇ 187 ၵေႃႉ ၼႆယူႇယဝ်ႉ။ ၸွမ်းၼင်ႇ ၽိုၼ်မၢႆတွင်း ဢၼ်ၸုမ်းၶဝ်ၵဵပ်းႁွမ်ဝႆႉၼၼ်ႉတႄႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်လႆႈၽၢတ်ႇဢွၵ်ႇဝၢင်းၶိူင်ႈလႄႈ လႆႈထုၵ်ႇဢဝ်ၵႂႃႇ ပဵၼ်ၽူႈယွမ်းသိုၵ်း ၼႂ်းၵႄႈလိူၼ် ယွၼ်းၼွမ်းၶႃႈၼေႃႈ ဢၼ်ၼႆႉၵႄႈလိူၼ်ထီႉ 2 ဢၢႆႈ ထီႉ 1 တေႃႇထိုင်လိူၼ်ထီႉ 4 ပီ 2025 ၼၼ်ႉ တင်းမူတ်းမီးၵႂႃႇ 1041 ၵေႃႉ ၼႆယူႇယဝ်ႉ။ ၸွမ်းၼင်ႇသဵၼ်ႈမၢႆ ဢၼ်ၸုမ်းၶဝ်လႆႈၵဵပ်းႁွမ်ဝႆႉၼၼ်ႉတႄႉ မိူဝ်ႈလိူၼ်မၢတ်ႉ ပီ 2025 ၼၼ်ႉ ၽူႈၶဝ်ႈၸုမ်းၶွင်ႇသီႇသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉ တူဝ်ႈမိူင်းပတ်းပိုၼ်ႉၼၼ်ႉ လႆႈၵႂႃႇၶဝ်ႈႁူမ်ႈ ၸုမ်းလုၵ်ႉၽိုၼ်ႉ မီး 61 ၵေႃႉ ထုၵ်ႇတီႉၺွပ်းပဵၼ်ၽူႈယွမ်းသိုၵ်းၼၼ်ႉ သမ်ႉမီးၵႂႃႇ 62 ၵေႃႉ ၼႆယူႇယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈယုၵ်ႉယွမ်း ပဵၼ်လွင်ႈယုၵ်ႉယွမ်း ၼႂ်းတပ်ႉသိုၵ်းမၢၼ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ ပေႃးႁဝ်းမႃးတူၺ်းငဝ်းလၢႆး ဢၼ်ပဵၼ်တႄႉမီးတႄႉယူႇ ၼႂ်းတပ်ႉသိုၵ်းမၢၼ်ႈၼၼ်ႉၼႆ တႃႇႁႂ်ႈမၼ်းတေပွႆႇ ၼႂ်းဝၼ်းမိူဝ်ႈၼႆႉၶႃႈၼႃႇ တႃႇႁႂ်ႈမၼ်းတေပွႆႇ ႁႂ်ႈမၼ်းလူႉသုမ်းၵူၼ်ႇပင်းပၼ်ၼၼ်ႉ မၼ်းမီးတၢင်းၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းမၢင်တၢင်းၼိုင်ႈ မၼ်းယွမ်းသုမ်းတၢင်းၼိုင်ႈ မၼ်းၶိုၼ်းၵႂႃႇၽွႆႉတၢင်းၼိုင်ႈ။ ပေႃးမၼ်းၽွႆႉတၢင်းၼႆႉလႆႈၼႆ မၼ်းၵႂႃႇၽွႆႉ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမၼ်းတေၽွႆႉလႆႈၼႆ ၼိုင်ႈ ဝႃႉ UWSA၊ သွင် MNDAA၊ သၢမ် SSPP။ ဢၼ်ၼႆႉ ႁႂ်ႈ SSPP ၽၢင်ႉဝႆႉၶႃႈ။ ၼႂ်းဝၼ်းမိူဝ်ႈၼႆႉ သင်ဝႃႈ မၢၼ်ႈၵႂႃႇၽွႆႉလႆႈၸုမ်း MNDAA ၼႆ ၸုမ်းသူၼၼ်ႉ ဢမ်ႇမီးၵႃႈၶၼ်ၶႃႈၼႃႇ။ ပေႃးသူဝူၼ်ႉလႆႈတၼ်းၵေႃႈ ဝူၼ်ႉၶႃႈ၊ ပေႃးဝူၼ်ႉဢမ်ႇလႆႈတၼ်းၼႆၵေႃႈ ဢမ်ႇၸၢင်ႈဝႃႈ ၼႆတႄႉ သမ်ႉတေၼႄၵူၼ်းမိူင်းလႃႇသေ ပွင်ႉၼႄၼၼ်ႉၵေႃႈ မၼ်းတေဢမ်ႇပဵၼ်မႃးလႆႈယဝ်ႉၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ဢၼ်သူတေၶႅင်ႇတႃႉၼၼ်ႉ လူဝ်ႇၶႅင်ႇတႃႉသိုၵ်းမၢၼ်ႈဢွၼ်တၢင်း။ ၼႂ်းဝၼ်းမိူဝ်ႈၼႆႉ သိုၵ်းမၢၼ်ႈဢၼ်ဝႃႈၼႆႉ တွင်းသူႁူႉၼႆႉ ၽႅၼ်ၵၢၼ်မၼ်း တႃႇတေႁႂ်ႈမိူင်းတႆး တေဢမ်ႇတူၵ်းၵႂႃႇယူႇတႂ်ႈမိုဝ်း ဢၼ်ပဵၼ်တႆးႁဝ်းၶႃႈလႄႈ ၸုမ်းၸၢဝ်းၶိူဝ်းၼၼ်ႉၼႆႉ မၼ်းတေၶတ်းၸႂ်ယႃႉ မၼ်းတေၶတ်းၸႂ်ၵဝ်း။ မိူၼ်ၸိူင်ႉၼင်ႇဝႃႉလႄႈ သိုၵ်းၵူဝ်းၵၢင်ႉၶဝ် ၶႂ်ႈလႆႈမိူင်းတႆး တႃႇတေၵုမ်းၵမ်ၼၼ်ႉ သင်ဝႃႈၶဝ်ၵုမ်းၵမ်လႆႈတႄႉတႄႉၼႆႉ မၢၼ်ႈၼႆႉၵေႃႈ ဢမ်ႇၵူဝ်ၶဝ်ၸိူဝ်းၼႆႉ ယဝ်ႉၵေႃႈ ၶႄႇတေမိပ်ႇငႅၼ်းဝႃႈ ပဵၼ်ၵူၼ်းၵႃႉယႃႈလူင်ၼႆႁေ မိူၼ်ၸိူင်ႉၼင်ႇ ၶႃႈႁဝ်းယၢမ်ႈဢဝ်မႃးတႅၵ်ႈၼိူင်းၵၼ်တင်း မိူဝ်ႈပၢၼ်ၶုၼ်သၢႆ မၼ်းတိုၼ်းလူႉၵွႆၵႂႃႇၶႃႈ။ မိူၼ်ၸိူင်ႉၼင်ႇ သိုၵ်းၵူဝ်းၵၢင်ႉလႄႈ သိုၵ်းဝႃႉ UWSA ၼႆႉ မၼ်းတေၵႂႃႇပဵၼ်ၵႂႃႇၸိူင်ႉၼႆၵူၺ်း။ ဢၼ်ၼႆႉၶႃႈၼႃႇ ပေႃးၶႃႈမႃးတူၺ်းၵႂႃႇၸွမ်းၸိူင်ႉၼႆယဝ်ႉၼႆ လၢႆးၽႅၼ်ၵၢၼ်ၶႄႇၶဝ်ၼႆႉ မၼ်းၼမ်ၼႃႇ။ ပၢႆးမၢၵ်ႈမီးၼႂ်းမိူင်းတႆးပွတ်းႁွင်ႇ ပေႃးဝႃႈ SSPP ဢမ်ႇယူႇယဝ်ႉၼႆ တေပဵၼ်ၶႄႇလႄႈဝႃႉ ဢဝ်ႁူမ်ႇလူမ်ႈပၼ်ၸုမ်းလဝ်ႈပၢၼ်ႇၶႄႇၶဝ်မႃးဢဝ် ဢၼ်မီးၵႃႈၶၼ်ၼႂ်းမိူင်းတႆးပွတ်းႁွင်ႇ ၵႂႃႇၶၢႆၶဝ်ႈမိူင်းၶႄႇၼၼ်ႉ လွတ်ႈလွတ်ႈလႅဝ်းလႅဝ်းၼႆ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၶႂ်ႈၵမ်ၸၢတ်ႈပႅတ်ႈ SSPP ၸိူင်ႉႁိုဝ်လႃႇၼႆ SSPP မၢင်ၵေႃႉတိုၵ်ႉပဵၼ်တႆးၸႅတ်ႈလႄႈ ႁၵ်ႉၽႅၼ်ႇလိၼ်မႄႈမိူင်းတႆးႁဝ်းယူႇ။ ၵူၺ်းၵႃႈ ၵူၼ်းလူင်ၽူႈဢွၼ်ႁူဝ်မၢင်ၵေႃႉ ထဝ်ႈပေႃးတေတၢႆပႆႇမီးတၢင်းသဵတ်ႈလၢႆ ၽႅၼ်ႇလိၼ်ဝၢၼ်ႈမိူင်း ဢၼ်ဝႃႈၼၼ်ႉၵေႃႈ တိုၵ်ႉမီးယူႇၼႂ်းၸုမ်းၶူဝ်းၶဵဝ် SSPP။ ပေႃးၽႂ်ဢမ်ႇလႆႈပဵၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်းလၢတ်ႈၼႆႉၵေႃႈ ယႃႇပေၽိတ်းၸႂ်ၶႃႈၼႃႇ။ ယႃႇပေၽိတ်းၸႂ်။ သင်ဝႃႈၽိတ်းၸႂ်ၼႆၵေႃႈ မိူၼ်ၸိူင်ႉၼင်ႇဝႃႈ ၵၢၼ်လဵပ်ႈႁဵၼ်း ၵၢၼ်ထတ်းသၢင် ၵၢၼ်ဢဝ်ႁူမ်ႇလူမ်ႈ ၵၢၼ်ၸိူင်ႉၼၼ်ၸိူင်ႉၼႆ ဢၼ်ဝႃႈၼၼ်ႉ တေဢမ်ႇမေႃထတ်းထွင် တေဢမ်ႇမေႃတူၺ်းၸွမ်းငဝ်းလၢႆးမၼ်းတႄႉတႄႉၼႆ ဢၼ်ၼႆႉၶႂ်ႈၽၢၵ်ႇဝႆႉၸိူင်ႉၼင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈမႃးထႅင်ႈ ဢၼ်ၼႆႉၵေႃႈ မွၵ်ႇၵႄႇထိူၼ်ႇၼႆၶႃႈၼေႃႈ၊ ငဝ်းလႅင်းႁုၼ်ႈမႂ်ႇ သိုပ်ႇပိုၼ်ၽႄႈၼႆၶႃႈၼေႃႈ။ ၼႂ်းပိုၼ်ႉတီႈ MNDAA ၵုမ်းၵမ် ႁၢင်ႈႁႅၼ်းတေၸႂ်ႉတိုဝ်း လႅင်းၽူၼ်းမိူင်းၶႄႇ။ ဝၼ်းထီႉ 9 5 လိူၼ် ပီ 2025 မွၵ်ႇၵႄႇထိူၼ်ႇ တီႈၼႂ်းပိုၼ်ႉတီႈ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၵုမ်းၵမ်ဝႆႉၼၼ်ႉ ၶပ်းၶိုင်ႁၢင်ႈႁႅၼ်းတေၸႂ်ႉတိုဝ်း လႅင်းၽူၼ်း မိူင်းၶႄႇဝႆႉယဝ်ႉၼႆ ၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၼၢင်းယိင်းၵူၼ်းမိူင်းၵေႃႉၼိုင်ႈ ၵူၼ်းမိူင်းၵေႃႉၼိုင်ႈ လၢတ်ႈၼႄဝႃႈ သၢႆလႅင်းၽူင်းၶႄႇၶဝ်တႄႉ မႃးတေႃႇသႂ်ႇဝႆႉယဝ်ႉ ယဝ်ႉၶႃႈ။ ထၢင်ႇတႄႉ ၶဝ်တေၶၢႆႉၵၢတ်ႇပၼ် ၶဝ်တေႁဵတ်း ယွၼ်းၼွမ်းၶႃႈ ၶဝ်တေႁႂ်ႈသိုဝ်ႉလႆႈမိူဝ်ႈလႂ် ဢၼ်ဝႃႈၼၼ်ႉ ဢမ်ႇလႆႈႁူႉၶႃႈ ဝႃႈၼႆ။ တၢင်းၼႂ်းပိုၼ်ႉတီႈ ဢၼ်လႆႈႁၼ်သႂ်ႇဝႆႉ သၢႆလႅင်းၽူင်းမိူင်းၶႄႇ မႃးၸဵမ်မိူဝ်ႈၼႂ်းလိူၼ်မေႇ 3 ဝၼ်းၼၼ်ႉသေ ယွၼ်ႉၸႂ်ႉလႅင်းၽူင်းၶႄႇလႄႈ တေသႂ်ႇငိုၼ်းၶႄႇ ၸၢင်ႈၵႃႈၶၼ်ယႂ်ႇလိူဝ်သေ ၸႂ်ႉတိုဝ်းလႅင်းၽူင်းၼႂ်းမိူင်းမၢၼ်ႈၼႆ ပိူဝ်ႈၵူၼ်းပိုၼ်ႉတီႈၶဝ်လၢတ်ႈၼႄၼင်ႇၼႆ။ ၽူႈၸၢႆးၵေႃႉၼိုင်ႈ ၼႂ်းပိုၼ်ႉတီႈၼမ်ႉၸလၢပ်ႇၵေႃႉၼိုင်ႈ လၢတ်ႈၼႄဝႃႈ တီႈတၢင်းၵုၼ်လူင်လႄႈ သႅၼ်ဝီၼႆႉ ၸႂ်ႉလႅင်းၽူင်းၶႄႇလႆႈယဝ်ႉၶႃႈ။ သိမ်းၵၢတ်ႉၶႄႇၵေႃႈ ၶႃႈဢမ်ႇပႆႇလႆႈတင်ႈ ၸႂ်ႉၵႂႃႇသိုဝ်ႉ ၶဝ်ဝႃႈတႄႉ ၵႂႃႇဢဝ်လႆႈ တင်ႈတႄႇဢဝ် ၼႂ်းဝၼ်းထီႉ 7 လိူၼ်မေႇ 10 မူင်းၼၼ်ႉၼႆၶႃႈယဝ်ႉ။ သိမ်းၵၢတ်ႉၼိုင်ႈဢၼ်ၼႆႉ ၼိုင်ႈဢၼ် 20,000 ပျႃး၊ ၵႃႈသႂ်ႇငိုၼ်းၽူင်းၼႆႉသမ်ႉ ၼိုင်ႈလိူၼ် 40 ယွၼ်ႇၶိုၼ်ႈ 40 ယွၼ်ႇ ငိုၼ်းၶႄႇသေ ၸင်ႇၸႂ်ႉလႆႈ။ ပေႃးမီးသၢႆၽူင်းမိူင်းၶႄႇယဝ်ႉၼႆၸိုင် လႅင်းၽူင်းမိူင်းမၢၼ်ႈၵေႃႈ တေဢမ်ႇၶႅမ်ႉယဝ်ႉ ဝႃႈၼႆ။ ယိူင်းဢၢၼ်းဢၼ်လႆႈသၼ်လႅင်းၽူင်းမိူင်းၶႄႇမႃးၸႂ်ႉတိုဝ်းၼႆႉ ၼင်ႇႁိုဝ်ၶၢဝ်ႇငၢဝ်းတေလႆႈၶဝ်ႈၸူး တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈလီလီငၢမ်းငၢမ်းၼၼ်ႉၵူၺ်း ဝႃႈၼႆ။ တေဢဝ်ၽွင်းၽႅၼ်ၵၢၼ်ယၼ်ႇသိုၵ်း 1027 မႃးၼၼ်ႉ မႃးၼႆႉ ၼႂ်းၸိုင်ႈတႆးပွတ်းႁွင်ႇၼၼ်ႉ ၵမ်ႈပႃႈၼမ် လႅင်းၽူၼ်းမိူင်းမၢၼ်ႈၼႆႉ ၵႆႉၵႆႉမီးပၼ်ႁႃတူၵ်းၵႂႃႇ ယူႇတႃႇသေႇၼႆယဝ်ႉ။ တီႈၼႂ်းၸႄႈမိူင်းတႆးပွတ်းႁွင်ႇၼၼ်ႉ မိူၼ်ၼင်ႇပွတ်းၼႃႈလိၼ် ၵႃႉၶၢႆ 105 လၵ်း မူႇၸေႊ လႄႈ ၼႃႈလိၼ်ၵႃႉၶၢႆ ၶျိၼ်ႇၸွႆႇႁေႃႇ ဢိၵ်ႇပႃးတင်းမိူင်းၵူဝ်းလႄႈ ပၢင်သၢႆး ၵဵဝ်ႇၵုတ်ႈ သႅၼ်ဝီ ၵုၼ်လူင် ၶျိၼ်ႇၸွႆႇႁေႃႇ လဝ်ႉၵၢႆႇ ၸႃႉၵႂႃႇဝဵင်းၸိူဝ်းၼႆႉ ၵမ်ႈၼမ်ၸႂ်ႉတိုဝ်းလႅင်းၽူၼ်းတင်းမိူင်းၶႄႇလႆႈ ငိုၼ်းၶႄႇၼၼ်ႉ ပဵၼ်ပိူင်လူင်မၼ်းၵူၺ်းၼႆယဝ်ႉ။ ဢၼ်ၼႆႉၵေႃႈ ဢၢင်ႈမႃးတီႈ ငဝ်းလႅင်းႁုၼ်ႈမႂ်ႇ မေႃႇၵေႇထိူၼ်ႇ ၵေႃႉတႅမ်ႈတၢင်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းတေမီးၽွၼ်းလီၸိူင်ႉႁိုဝ် မီးၽွၼ်းၸႃႉၸိူင်ႉႁိုဝ်ၼႆ ဢၼ်ၼႆႉၵေႃႈ လီလႆႈပွင်ႇၸႂ်ၶဝ်။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈပဵၼ်ၵူၼ်းမႃးၼိုင်ႈၸၢတ်ႈ ဢၼ်ဝႃႈၼႆႉ ႁဝ်းၶႃႈလၢတ်ႈၵႂႃႇလၢႆလၢႆ ၵွပ်ႈပိူဝ်ႈဝႃႈ ႁဝ်းၶႃႈပႆႇပွင်ႇၸႂ်လႄႈ မၼ်းပႆႇၸၢင်ႈႁဵတ်းၸိူင်ႉႁိုဝ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉ ပေႃး SSPP တိုၵ်ႉၵႂၢင်တၢင်းယူႇပေႃးၼႆၸိုင် ႁဝ်းတိုၼ်းတေသုမ်းပၼ်ထႅင်ႈ မိူင်းတႆးပွတ်းႁွင်ႇ ဢၼ်တေပဵၼ်မိူင်းၶႄႇၵႂႃႇထႅင်ႈၶႃႈၼႃႇ။ ပေႃးဝႃႈပဵၼ်မိူင်းၶႄႇၵႂႃႇထႅင်ႈၼႆ မိူၼ်ၸိူင်ႉၼင်ႇဝႃႈ ၼႂ်းဝႃႉလႄႈ ၼႂ်း MNDAA ၵူဝ်းၵၢင်ႉၶဝ်ၸိူဝ်းၼႆႉ မိူၼ်ၸိူင်ႉၼင်ႇ မိူင်းလႃးၶဝ်ၸိူဝ်းၼႆႉ ၶဝ်ၽွမ်ႉတႃႇတေယူႇပႃႈတႂ်ႈၶႄႇ ၵုမ်းၵမ်ၵႂႃႇၵမ်းသိုဝ်ႈၼႆ။ ဢၼ်ၼႆႉ လွၵ်းလၢႆးပၢႆးမၢၵ်ႈမီးၶဝ် ယူႇတီႈၶႄႇလၢႆလၢႆၶႃႈၼႃႇ ၶဝ်ၸိူဝ်းၼႆႉၼႃႇ။ ဢၼ်ၼႆႉၵေႃႈ ႁႂ်ႈ SSPP ႁဝ်းၶႃႈ ပွင်ႇၸႂ်ပၼ် ၼိူဝ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်တပ်ႉသိုၵ်းႁဝ်းၶႃႈၼၼ်ႉ ယႂ်ႇယႂ်ႇၼမ်ၼမ်သေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၸၢႆးဝၼ်း တေယွၼ်းၵိုတ်းလိုဝ်ႈတီႈၼႆႈ ၶၢဝ်းယၢမ်းၼႆႉ ႁႂ်ႈသူၸဝ်ႈၶတ်းၸႂ် ႁႃၶၢဝ်ႇႁႃငၢဝ်း မိူၼ်ၸိူင်ႉၼင်ႇ ၶႃႈႁဝ်းၸၢႆးဝၼ်း တေလူင်းဝႆႉပၼ်ၶလိပ်ႉပွတ်း ႁိုဝ် ၶၢဝ်ႇပွတ်းတၢင်းၾဵတ်ႉပုၵ်ႉ မွၵ်ႇမွင်းၽူၼ်ၼၼ်ႉ ပႂ်ႉတိတ်းတၢမ်းပၼ်လႄႈ ထွမ်ႇၶၢဝ်ႇတၢင်းၶျွင်ႈယူႇထုပ်ႉ ၶႃႈႁဝ်းၸၢႆးဝၼ်းမႂ်ႇလႄႈ ၶၢဝ်ႇၸၢႆးဝၼ်းၼၼ်ႉလႆႈတႃႇသေႇၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။